ႁႃၸဝ်ႈႁႃႉၼႃႇ။ ဢူး ၼမ်ၼမ်ဢႃႈၼေႃႈ။ မႄႈၶုၼ်လဵၼ်ႈသွင်ႇၵၼ်လႄႈ ၸဝ်ႈဢႃႈ ၵူၼ်းမႃးလႄႈ။ ပထႄးပၼ်ၶုၵ်း ဢဝ်ၼဝ်ႈႁိမ်ပၼ်ၶုၵ်းၼႆႉ ၽႆးၼႃႇၶႃႈ ၼႃႇၶႃႈ လူဝ်ႇၽႆးၶုၵ်း ၵေႃႈ ၵေႃႈတႃႉ ၵေႃႈတႃႉ ၵေႃႈယင်း လီဢၢႆပိူၼ်ႈၼႃႇ ယိပ်းမႃး ဢေႈ ထုၵ်ႇထႅင်ႈမႃးၼၼ်ႉၼႃႇ။ လႆႈလွင်ႈၼႆႉ 0086 0086။ ပေႃး ပေႃးလီပိူၼ်ႈသုၵ်း။ ဢဝ်မိုဝ်းၵူၼ်ႈႁႂ်ႈ ႁဵတ်းၵၼ်ၼႃႇ ႁဵတ်းၵၼ်ၼႃႇ ဢဝ်ဝႆႉၵွၼ်ႇ။ ပဵၼ်ဢဝ်ဝႃႈ။